တေႃႈလဵဝ် တိၵ်ႉတွၵ်ႉ လၢတ်ႈသဵင်ႈၸူးၵၼ်ယဝ်ႉၶႃႈ။ ႁႄႇလူဝ်ႇ ၵႂႃႇလႆႈမိူဝ်ႈၼႆႉ ၼႃႇ တိၵ်ႉႁဵတ်းလႆႈမိူဝ်ႈဝႃး မိူဝ်ႈၼႆႉၵူၺ်းၶႃႈၼႃႇ။ လၢတ်ႈသဵင်ႈၸူးၵၼ်လႆႈမိူၼ်မႅတ်ႉသဵၼ်ႇၵျႃႇၶႃႈၼႃႇ။ လႆႈဝႃႈ တိၵ်ႉတွၵ်ႉ ဢပ်ႉတဵတ်ႉမႃးၶႃႈ။ ၽွတ်ႈၵရုပ်ႉႁေၵေႃႈ တေႃႇၵၼ်လႆႈၶႃႈၼႃႇ။ ပဵၼ်တိုဝ်ႉတၢင်းလီတေႃႇၼႃႇ ၵူၼ်းတီႈဝႃႈၶၢႆၶွင်ႁေၵေႃႈ တၵ်ႉတေႃႇလုၵ်ႈၶႃႉ ဢမ်ႇတွင်ႈတႅမ်ႈလိၵ်ႈၸူးၵၼ်ၶႃႈၼႃႇ။ လၢတ်ႈသဵင်လႆႈၶႃႈၼႃႇ။ ယဝ်ႉၵေႃႈ ပိုတ်ႇၵုမ်ႇသေၵေႃႈ လၢတ်ႈတေႃႇၵၼ်လႆႈၶႃႈ။ မႃးၶႃႈ ၼႆႉၵေႃႈ လွၵ်းလၢႆးႁဵတ်းမၼ်းၶႃႈၼႃႇ။ ပီႈၼွင်ႉၶဝ် တေလႆႈမီး တိၵ်ႉတွၵ်ႉ ဢၼ်ၼႆႉ ယဝ်ႉၵေႃႈ ပီႈၼွင်ႉၶဝ် တေလႆႈလူတ်ႇမႃး ဢၼ်ပဵၼ် တိၵ်ႉတွၵ်ႉ သတူဝ်ႇရီႇ ဢၼ်ဝႃႈၼႆႉၶႃႈၼႃႇ။ ဢၼ်ၼႆႉၶႃႈ ပေႃးပီႈၼွင်ႉၶဝ် လူတ်ႇမႃး ဢၼ်ၼႆႉၵေႃႈ ဢၼ်ၼႆႉ မႃးႁွတ်ႈမိူင်းလမ်းပၢၵ်ႇ လႆႈၶႃႈၼႃႇ။ ဢၼ်ၼႆႉၼႆႉ ၶဝ်တေ ၼေႃႈ ၽူႈလႂ်ယၢၵ်ႇ ၸႂ်ႉႁႂ်ႈၶဝ် ၶဝ် ႁႂ်ႈၶဝ် ႁႃမႃးဢဝ်လူးတိူဝ်း။ ဢၼ်ၼႆႉ ၼိုင်ႈဢၼ် တေလႆႈမီးဢၼ်ၼႆႉၶႃႈၼႃႇ။ ယဝ်ႉၵေႃႈ ပေႃးႁဝ်းၶဝ်ႈမႃးၼႆႉၼႃႇ လူတ်ႇမႃးၼႆႉသေၵေႃႈ တေပဵၼ်ၸိူင်ႉၼႆၶႃႈၼႃႇ ၼႆႉၶႃႈၼႃႇ။ ၼႆႉ တေလၢတ်ႈသဵင်ၼႃႇ ၶႂ်ႈလၢတ်ႈသဵင်ဢႃႈ ၼႆႉၼႃႇ။ สวัสดีครับ สวัสดีครับ ၼႆႉၼႃႇ สวัสดีครับ สวัสดีครับ ၼႆႉၶႃႈၼႃႇ။ မၼ်းတေမေႃသဵင်ၶႃႈၶႃႈ။ ယဝ်ႉၵေႃႈ ႁဝ်းၽွတ်ႈၵုမ်ႇလႆႈၶႃႈၼႃႇ ၼႆႉၶႃႈၼႃႇ။ ႁဝ်းၶဝ်ႈမႃးၵႃႈၼႆႉ ယဝ်ႉၵေႃႈ ၼႆႉ တဵၵ်းၼႆႉၶႃႈၼႃႇ။ ၼႆႉ ႁဝ်းၶႂ်ႈသႂ်ႇၽႂ် ႁဝ်းၶႂ်ႈသႂ်ႇၽႂ်သေၵေႃႈ ၼႃႇ ၶႂ်ႈၶိုၼ်းသႂ်ႇၼႆႉၵေႃႈၶႃႈၼႃႇ။ ၼႆႉ တဵၵ်းၼႆႉၶႃႈၼႃႇ။ ၼႆႉၼႃႇ ၼႆႉ တင်ႈၵုမ်ႇဢဝ်ၶႃႈၼႃႇ။ ၼႆႉၼႃႇ ႁဝ်းသႂ်ႇၸိုဝ်ႈၵုမ်ႇလႆႈ။ ၼႆႉၼႃႇ ႁဝ်းၶႂ်ႈတႅမ်ႈၸိုဝ်ႈၵုမ်ႇမၼ်းၵေႃႈလႆႈၶႃႈၼႃႇ။ လၢတ်ႈသဵင်ၸူးၵၼ်လႆႈၶႃႈၼႃႇ။ ႁႄႇလူဝ်ႇ ႁႄႇလူဝ်ႇ สวัสดีครับ ႁဝ်းသႃမၢတ်ႈတင်ႈၵုမ်ႇသေၵေႃႈ လၢတ်ႈတေႃႇၸူးၵၼ်လႆႈယဝ်ႉ လႆႈဝႃႈပဵၼ်တိုဝ်ႉတၢင်းလီ တွၼ်ႈတႃႇ ပေႃႈၵႃႉမႄႈၵႃႉ ဢွၼ်ႊလၢႆႊ တႄႉၶႃႈၼႃႇ။ သင်ဝႃႈမီးၽႂ်ႁဵတ်းလႆႈၽွင်ႈၶႃႈၼႃႇ ႁဵတ်းလႆႈ ဢမ်ႇႁဵတ်းလႆႈၵေႃႈ ၼႂ်းၶွမ်းမႅၼ်ႉမႃးတၢင်းတႂ်ႈၼႆႉလႆႈၶႃႈၼႃႇ။ သင်ဝႃႈပဵၼ်တိုဝ်ႉတၢင်းလီ တွၼ်ႈတႃႇၵူႈၵေႃႉၶႃႈၼႃႇ။ ဢွၼ်ႊလၢႆႊ သင်ဝႃႈၶႂ်ႈသၢင်ႈ တေသၢင်ႈတူဝ် တေသၢင်ႈၶွၼ်ႇထႅၼ်ႉၼႆ ထုၵ်ႇလီမႃးၼိူဝ် တိၵ်ႉတွၵ်ႉ ၵမ်းလဵဝ်ၶႃႈ။ ယွၼ်ႉပိူဝ်ႈ တိၵ်ႉတွၵ်ႉ တေႃႈလဵဝ် မၼ်းဢပ်ႉတဵတ်ႉမႃး ပဵၼ်လၢႆပုၼ်ႈၶႃႈၼေႃႈ ပဵၼ်မၢႆထီႉၼိုင်ႈၶႃႈၼႃႇ။ တေႃႈလဵဝ် ၵူၼ်းၸႂ်ႉတိုဝ်းမၼ်း ၼႂ်းမိူင်းထႆးၵေႃႈလီ ၼႂ်းမိူင်းမၢၼ်ႈၵေႃႈလီၶႃႈၼႃႇ။ ပဵၼ်ၶၢဝ်ႇလီၸိူင်ႉၼႆ ၵူႈၵေႃႉ ပီႈၼွင်ႉတႆးႁဝ်း ၸိူဝ်းလဵၼ်ႈဝႃႈ ႁဵတ်းၵၢၼ်ၼႂ်းဢွၼ်ႊလၢႆႊၶႃႈၼႃႇ။